ၼႆႉၵေႃႈ လႆႈႁၢင်ႈထႅင်ႈၵေႃႈ ဢမ်ႇႁူႉၶႃႈၼႃႇ။ ဢဝ်ၶႃးႁွမ်မႃးပၼ်ႇၵႂႃႇပၼ်ႇမႃး ၼႂ်းၼမ်ႉမၼ်းမႆႈမႆႈၼၼ်ႉၼေႃႈ။ မၼ်းတေယၢင်ႇၶႃႈၼႃႇ။ လႆႈလူး ႁႃး ဢဝ်ၶဝ်ႈသၢၼ်မႃးပၢတ်ႇ လူဝ်ႇမၼ်းမႃးၶူဝ်ႈၶဝ်ႈသၢၼ်ၶႃႈၼၼ်ႉၼႃႇ။ တူၺ်းလူးလၢႆးမၼ်း လူဝ်ႇႁဵတ်းၸီႉႁဵတ်းၸွတ်ႇၼၼ်ႉ ၸေႃႉပဵၼ်ႁူးမႃးထႅင်ႈဝႃႈ။ ၼၼ်ႉၶႃႈၼႃႇ။ တူၺ်းလူး ၶူဝ်ႈၵေႃႈသုၵ်းဢမ်ႇသုၵ်း တၵ်းၶိုၼ်ႈမႃးၵူၺ်း။ မၼ်းတေႁဵတ်းသင်ၵေႃႈဢမ်ႇႁူႉၶႃႈၼၼ်ႉၼႃႇ။ လႃႈ ဢဝ်မႃးပၼ်ႇထႅင်ႈ။ တူၺ်းလၢႆးမၼ်း ၶၼ်ႁူဝ်ၼႃႇၶႃႈၼႃႇ။ တူၺ်းလူး သႂ်ႇၼမ်ႉထႅင်ႈဝႃႈ တေႁဵတ်းသင် ဢဝ်မႃးပၼ်ႇ လူဝ်ႇ ၼၼ်ႉ ဢဝ်မႃးသႂ်ႇၼႂ်းတီႈၼိုင်ႈထႅင်ႈၶႃႈၼႃႇ။ မၼ်းတေၼိုင်ႈဢႃႈ တေမၼ်းတေႁုင်ဢႃႈတေႃႈ ၼၼ်ႉ ဢဝ်မႃးၵွင်ၼမ်ႉ ႁႃး တူၺ်းလူး ယဝ်ႉၵေႃႈ ယၢင်ႇထႅင်ႈၶႃႈၼၼ်ႉ မၼ်းဢဝ်ၵႂႃႇမွင်ဝႆႉႁႃႉတေႃႈ ၼၼ်ႉ ဢဝ်ၼမ်ႉၵႃႈမႃးသႂ်ႇထႅင်ႈ ၼၼ်ႉ ဢဝ်ၵႂႃႇတေႃႉ ဢဝ်ၵူၺ်းၼၼ်ႉမႃးၵွင်ၼမ်ႉထႅင်ႈၼႃႇၶႃႈၼႃႇ။ မၼ်းၸႂ်ႈၶဝ်ႈတီႈမၼ်းႁဵတ်းဝႆႉၼၼ်ႉ မၼ်းၸႂ်ႈၶႃႈၼႃႇ မၼ်းဢႅပ်ႇၸႂ်ယူႇ တူၺ်းလူး။ ယဝ်ႉၵေႃႈ မၼ်းဢဝ်ပိူင်ႁူဝ်ၸႂ်မႃးႁႅင်ႈၵေႃႈ တူၺ်းလူး မၼ်းၶႄႈဢဝ်မႃးဝၢင်းၶႃႈၼႃႇ ဢမ်ႇၸႂ်ႈဝႃႈမၼ်းႁဵတ်းႁူဝ်ၸႂ်ၼႃႇ။ လူဝ်ႇ တူဝ်တႅၵ်ႈၼေႃႈ။ လၢႆးမၼ်း ၼၼ်ႉ ၶိူင်ႈတမ်ၵေႃႈ တႄႉၵေႃႈ ႁဵတ်းၼၼ်ၼေႃႈၶႃႈၼႃႇ သိုဝ်ႉၸႂ်ဝႆႉၵွၼ်ႇၼႃႇတႄႉ။ ယဝ်ႉၵေႃႈ ဢဝ်မႃးၶူဝ်ႈထႅင်ႈ။ မၼ်းတေႁဵတ်းၸိူင်ႉႁိုဝ်ၶႃႈၼၼ်ႉ။ ႁဵတ်းၸိူင်ႉၼင်ပွင်ၶႃႈယဝ်ႉၼေႃႈ တူၺ်းလႄႈ။ ဢဝ်ဢီႈသင်ၵေႃႈ ၼူမ်းဢီႈသင်ၵေႃႈ ဢမ်ႇႁူႉၶႃႈၼႃႇ။ ၼၼ်ႉ ဢဝ်ပၼ်ႇ ဢဝ်ပၼ်ႇမႃး မၼ်းတေႁဵတ်းၵၼ်ၼၼ်ႉ ၼၼ်ႉ ဢဝ်ၶဝ်ႈမႃး ႁၢမ်းၸေႃႉသႂ်ႇၼေႃႈ ႁၢမ်းထွၵ်ႇသႂ်ႇၼေႃႈ တူၺ်းလူး လၢႆးၼၼ်ႉၶႃႈၼႃႇ တူၺ်းလူး သႂ်ႇသီ ႁဵတ်းပဵၼ်ဢေႃးလွၵ်း ဢေႃးလွၵ်း ႁဵတ်းမႃးၶူၼ်ႉလွၵ်းၵၼ်မူတ်း လူဝ်ႇ ႁိုဝ် ၼၼ်ႉ လၢႆးႁုင်ၶဝ်ႈၶဵဝ်ၶဝ်ဝႃႈၼၼ်ႉ။ ယဝ်ႉၵေႃႈ ဢဝ်ယၢင်ႇသူၺ်ႇသူၺ်ႇသူၺ်ႇ သႂ်ႇထႅင်ႈၵေႃႈ ဢမ်ႇႁူႉၶႃႈၼႃႇ တူၺ်းလူး ဢဝ်မႄႈပေႃးတွၵ်ႇ ယၢင်ႇယိင်းၼၼ်ႉ ၼမ်ႉၵေႃႈ တိုၵ်ႉလႆႈၵႂၢင်ထႅင်ႈၶႃႈၼႃႇ။ လူဝ်ႇသႂ်ႇလူင်းယူဝ်းယူဝ်း တိုၼ်းလႆႈၼေႃႈ တူၺ်းလူး လၢႆးတႅင်ၵေႃႈ ဢဝ်ၼိဝ်ႉၸီႉႁဵတ်းၼႆၵမ်းလဵဝ်ၼေႃႈ။ လၢႆးတႅင်ၶဝ်ၼၼ်ႉၼႃႇ ၶူဝ်ႈၽၵ်းမီႇၽၵ်းၵီႈ တေယၢင်ႇထႅင်ႈၵေႃႈ ဢမ်ႇႁူႉၶႃႈၼႃႇ။ တူၺ်းလူး ပေႃးမႆႈပေႃးတွၵ်ႇ မၼ်းၵေႃႈ တိုၼ်းသႂ်ႇပႃးလီလီၼႃႇ။ ဢၼ်ၼၼ်ႉ မၼ်းႁဵတ်းႁႅင်းၵေႃႈ ဢမ်ႇႁူႉၶႃႈၼႃႇ။ ႁဵတ်းၵႃႇၽဝ်ႇဢႃႈ။ ၶူဝ်ႈၵႂႃႇၶူဝ်ႈမႃး ၼၼ်ႉ သူႈၶဝ်ဢၼ်ၼၼ်ႉ ၼၼ်ႉ ၶႆႇၵေႃႈ ဢဝ်မႃးဝႆႉၼႂ်းဢွၵ်းလွၵ်းၼၼ်ႉၼႃႇ မၼ်းတေႁႅင်းၵေႃႈ လႃႇ ၼူဝ်ႇၵေႇၼႆႉ မႃးပၼ်ၵူႈပွင် တိုၵ်ႉမႃး ႁႃႉ ဢဝ်မႃးတွႆႇၶႆႇ လူဝ်ႇ ဢဝ်မိတ်ႈတွႆႇ ဢဝ်ႁႅင်းတွႆႇၵေႃႈလႆႈၼႃႇ တိုၵ်ႉတေလႆႈ ထူဝ်းရသပ်းလုၼ်ႈၵဝ်ႇ မႃးတွႆႇၶႃႈၼႃႇ။ လၢႆးၽႂ်လၢႆးမၼ်းတီႈၼေႃႈ တူၺ်းလူး ႁၢမ်းထွၵ်ႇသႂ်ႇ လူဝ်ႇဝႆႉ ၼၼ်ႉ ဢဝ်ၶိူင်ႈမိုဝ်းပိူၼ်ႈႁဵတ်းၵေႃႇသၢင်ႈၼၼ်ႉ မႃးပၼ်ႇဢဝ် ၸေႃႉၶူဝ်းၼႆႉၵေႃႈလႆႈၼေႃႈ။ လူဝ်ႇ ၵွင်ႇၶႆႇၵႆႇ မၼ်းတေၵွင်ႇႁႂ်ႈယၢင်ႇၵေႃႈ ဢမ်ႇႁူႉဝႃႈ ႁူဝ်ၶၢၼ်းၵႃႈတႃႉ ၼၼ်ႉ တူၺ်းလူး သူႈၶဝ်ဝႃႈၼၼ်ႉ ၼၼ်ႉ ဢဝ်မႃးပဵၼ်ထႅင်ႈ ႁဵတ်းရူဝ်ႇတီႇဢႃႈ လူဝ်ႇ သွႆႈၶႆႇ တႃႇတေမႃးသႂ်ႇတၢင်းၼႃႈ ႁႃႉ လူဝ်ႇ ၶဝ်ႈၶဵဝ် တူၺ်းတႄႉ ဢႅပ်ႇဝၢၼ်ၼႆႉၶႃႈၼႃႈ။ ၸၢမ်းတူၺ်းၶႃႈၼေႃႈ။ ၽႂ်ၶႂ်ႈလႆႈသုတ်ႇဢၼ်ၼၼ်ႉၵေႃႈ ယိုၼ်ႈၸွမ်းလႆႈၶႃႈၼႃႈ။